သုတ်းယွတ်ႈ ပီႈၼွင်ႉၼႆႉ ၶုၼ်မႅင်းမၼ်းၼႆႉ တူၺ်းလႃႈ ၼႆႉ။ ဢဝ်ၵူၼ်း မီးၶႂၢမ်းမူတ်းၼႃႇ။ ၶႂၢမ်းၼႃႇ ဢိူဝ်ႈ။ ႁိူၺ်း။ မၼ်းမႃးယူႇတၢင်းၼၼ်ႉတႄႉ ပႅင်ႇၶွင်ၼႆႉပုၼ်ႉယူႇ။ ၸႂ်ႈ ၸႂ်ႈၼၼ်ႉဝႃႈ။ မႃး ဢဝ်လိၼ်ၼႆႉဢွၵ်ႇ။ ဢဝ်လိၼ်ဢွၵ်ႇၵွၼ်ႇ။ ဢူဝ်ႈ ၵမ်းယုမ်ႇလႆႈၼႆႉ ပေႃးဢဝ်ၶႆႇလႃႈ ပေႃးႁဝ်းဢမ်ႇႁႂ်ႈဢမ်ႇႁိတ်းလႃႈ။ ဢဝ်ၶူပ်းၵွၼ်ႇ။ ဢဝ်တၢင်းၼႂ်းၵေႃႈလႆႈ ပီႈၶူၺ်း။ ဢိူဝ်ႈ ၸႂ်ႈ မၼ်း တၢင်းၼႂ်းဢွၵ်ႇၵွၼ်ႇၼႃႇ။ မၼ်းသေလႄႈဢွၵ်ႇဝႃႈ။ ၵမ်းမႃးပႂ်ႉထူမ်ၶိုၼ်းၼႃႇ ပေႃးပႅတ်ႈၵႆၼႃႇၵမ်း။ ဢၼ်လႂ်ဢဝ်ၼႆႉဢွၵ်ႇတႄႉ ၵွၼ်ႇ။ ၵမ်းၶႃႈဢွၵ်ႇၵွၼ်ႇ ပေႃးပီႈၶူၺ်းဢဝ်လိၼ်ၼၼ်ႉဢွၵ်ႇ ႁႂ်ႈၶုတ်းဢွၵ်ႇပုၼ်ႉၼႃႇ။ ၶဝ်ႈမွၵ်ႈသွၵ်ႇပၢႆဝႃႈၼႃႇ။ ၶဝ်ႈထႅင်ႈမွၵ်ႈၼၼ်ႉႁႃႉ။ ဢိူဝ်ႈ သိုဝ်ႉသဵမ်ႈ။ ဢိူဝ်ႈ သုတ်းယွတ်ႈ။ မၼ်းၸၢင်ႈ ၵႅမ်ႈဢႃႈ။ မၼ်းၸၵ်းၵၼ်ၼႆႉ ဢဝ်မႃး ၸၵ်းၵၼ် ၵၼ်ၸေႃးႁပ်ႉလဵၵ်ႉ ပွတ်းတႃႇလူးမေႃႈ။ မဵဝ်းၼႆႉ ဢဝ်ႁူၵၼ်ၼႃႇ ၼႆႉ မဵဝ်းၼႆႉ။ သဵင်မႅင်းမၢၼ်ႇ ၶႂ်ႈလဵၵ်ႉဢိတ်းၼိုင်ႈၼႃႇ။ ႁၢင်ႈပိင်းလူတ်ႉမႅင်းၶူဝ်ၼေႃႈ။ ပုၵ်ႈမၼ်းၵေႃႈ ငူဝ်ႉသႃႇၸႂ် ပၢင်ႇႁိုဝ်ၼၼ်ႉၼေႃႈ။ ၼႆႉ ပေႃးတုၼ်ႇတိုၵ်းၵၼ်မူတ်းၼႃႇ။ ဢေႃႈ လႆႈယဝ်ႉၼႃႇ ဝႃႈၼၼ်ဝႃႈ။ မၼ်းပေႃးၶႅၼ်း ၶဝ်ၶုတ်းဢဝ်မူတ်း။ မၼ်းယုတ်း ယုတ်း ယုတ်းၼႃႇ။ ယုတ်းဢေႃႈ။ ဢေႈ မၼ်း ၼႆႉ ၵမ်းၶေႃးႁၢႆ ၵမ်းႁူဝ်ႁၢႆၼႆႉ ၵေႃႈတေတူဝ်ၸုၵ်းၸၼ်ႉၸရူဝ်း ၵမ်းႁူဝ်ၵဝ်ၵႂႃႇၼႆႉ ၵမ်း ဢဝ်ႁဵတ်းၼႆလူး။ ႁႃႉ။ ၵမ်းယႂ်ႇ။ ဢိူဝ်ႈ ၵမ်းယႂ်ႇ။ ပႆ။ မၼ်းလၼ်ႇၼႆႉတႃႉၼႆႉ ၶုတ်းလၼ်ႇၼႆႉတႃႉ။ လဵမ်ႈမၼ်းႁၢႆ လဵမ်ႈမၼ်းႁၢႆ။ ဢိူဝ်ႈ မၼ်းၼႆႉ မၼ်းၺႅၵ်ႈလၼ်ႇႁၼ်ဝႆႉလူး။ ထၢင်ႇဝႃႈလႆႈယႂ်ႇပႄႇၸႂ်လႄႈ ထၢၵ်ႈၵဝ်ၼႃႇ လႆႈပႄႇထၢၵ်ႈသီ သွင်သၢင်သီလႄႈ တူၺ်းလႄႈၼႃႇ။ ၼႂ်းၵွင်ၵိၼ်ဢၼ်ၼႆႉၵေႃႈ ၼႃႇသီၼႃႇယူႇ။ ဢဝ်ၸူဝ်း ဢဝ် ဢိူဝ်ႈ တူဝ်ၼၼ်ႉၼႃႇ။ ၵႃႈ တူတ်း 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 မႃးၼႆႉ ၵႃႈမီးယူႇ။ မၼ်းၵၢပ်ႈၶႆႇမႃးၼင်ႇဝႃႈ ဢၼ်ၵၢပ်ႈၵႄႈ ၵၢပ်ႈဢဝ် ၼႃႇဢိူဝ်ႈ။ ၼႃႇ ၶႃႈတူဝ်လႂ်ၶႂ်ႈလႆႈ မၼ်းၸႂ်ႈၶႆႇမၼ်း။ ၸႂ်ႈၶႃႈ။ ၸႂ်ႈ ၸႂ်ႈမၼ်း။ မၼ်းၵၢပ်ႈၶႆႇဢွၼ်ႇမၼ်း ဢိူဝ်ႈ။ ဢေႃႈ ပႆ ပႆ ဢွၵ်ႇမႃးလႄႈ။ ဢိူဝ်ႈ ႁပ်ႉဢႃႈ။ ပႆၼင်ႈၵုမ်ႇၼႆႉလီၵႃႈ။ ယင်းမၼ်းၼႃႇၵႃႈ။ ၵုမ်ႇၼႆႉလီၵႃႈ။ ႁႄႇလူဝ်ႇ။ ဢေႃႈ ၵိၼ်ၾႆးမႃးပႅတ်ႈ။ ဢူဝ်ႈ ၵိၼ်ၼႃႇ။ ႁၼ်ဢဝ်ဢႃႈ။ ဢေႃႈ ႁၼ်ဢဝ်ဢႃႈ တိတ်းတၢမ်းၶဝ်ႈၵႂႃႇတီႈတိင်ႇၼႆႉ။ မီး မီးပီႈၸဝ်ႈဝႃႈၼႃႇ။ ႁုင်းယႂ်ႇၼႃႇ မိူဝ်ႈလဵဝ်ၼႆႉ ႁုင်းၼႆႉ ပီႈၼိုင်ႈၽူႈၼႆႉ။ မီးလႅင်သဵင်ဢႃႈ။